မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 8 လိူၼ်ထူၼ်ႈ 3 ပီ 2026 တွၼ်ႈၼႆႉၶႃႈ သၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ တွၼ်ႈထီႉၼိုင်ႈၶႃႈ ဢီႇရၢၼ်ႇၼႆႉ တေသိုပ်ႇႁဵတ်းၸိူင်ႉႁိုဝ်ၵႂႃႇ ၸွင်ႇတေသိုပ်ႇပိုတ်ႇတိုၵ်းထႅင်ႈမိူင်းႁိမ်းႁွမ်းႁိုဝ်။ ၶၢဝ်ႇထႅင်ႈတွၼ်ႈၼိုင်ႈၶႃႈ ပူႇထဝ်ႈၵေႃႉၼိုင်ႈ မွပ်ႈဢၢပ်ႈၶူဝ်းၶွင်ငိုၼ်းၶမ်းပၼ်တီႈၵူၼ်းႁိမ်းႁိူၼ်း။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ မိူဝ်ႈဝၼ်းထီႉ 7 လိူၼ်ထူၼ်ႈထီႉ 3 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၸွမ်ၸိုင်ႈမိူင်းဢီႇရၢၼ်ႇၵေႃႈ မိူဝ်ႈလဵဝ်ၶႃႈၼေႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ယူႇတီႈၽူႈၼမ်းၸူဝ်ႈၶၢဝ်းၶွင်ဢီႇရၢၼ်ႇ လႆႈဢုပ်ႇဢူဝ်းၵၼ်သေၵေႃႈ ႁၼ်လီဝႃႈ တေၵိုတ်းလွင်ႈပိုတ်ႇတိုၵ်း ဢမ်ႇဝႃႈတေပဵၼ် လွင်ႈယိုဝ်းႁႃႉ ပွႆႇမၢၵ်ႇသႂ်ႇမိူင်းႁိမ်းႁွမ်းၶဝ်ၼႆၶႃႈဢေႃႈ။ လိူဝ်သေဝႃႈ မိူင်းႁိမ်းႁွမ်းၼၼ်ႉ တေမီးလွင်ႈပိုတ်ႇတိုၵ်းသႂ်ႇဢီႇရၢၼ်ႇၵႃႈၼၼ်ႉၵူၺ်းၼႆၶႃႈ။ သင်ဝႃႈမိူင်းႁိမ်းႁွမ်းၸိူဝ်းၼၼ်ႉ မီးလွင်ႈပိုတ်ႇတိုၵ်းသႂ်ႇဢီႇရၢၼ်ႇၼႆ ဢီႇရၢၼ်ႇတႄႉၵေႃႈ ၵႃႈတေလႆႈပိုတ်ႇတိုၵ်း ပိူဝ်ႈတႃႇၵႅတ်ႇၵင်ႈတူဝ်ၸဝ်ႈၵဝ်ႇၵႂႃႇဝႃႈၼႆၶႃႈဢေႃႈ။ လိူဝ်သေၼၼ်ႉၵေႃႈ လၢတ်ႈဝႃႈ ဢီႇရၢၼ်ႇၼၼ်ႉ ဢမ်ႇမီးလွင်ႈယိူင်းဢၢၼ်း ပိူဝ်ႈတႃႇႁႂ်ႈပဵၼ်ၽူႈၶဵၼ်တင်းမိူင်းလႂ် မိူင်းဢၼ်မီးဝႆႉယူႇတီႈႁိမ်းႁွမ်းၵၼ် တၢင်းပွတ်းတွၼ်ႈ ပွတ်းဝၼ်းဢွၵ်ႇၵၢင်ၼၼ်ႉ။ လိူဝ်သေၼၼ်ႉၵေႃႈ ယွၼ်းၼွမ်းၵၼ်ႇတေႃးထိုင် မိူင်းၸိူဝ်းဢၼ်လႆႈႁပ်ႉၽွၼ်းတုမ်ႉယွၼ်ႈ မိူဝ်ႈလၢႆလၢႆဝၼ်းတီႈပူၼ်ႉမႃး ဢၼ်ဢီႇရၢၼ်ႇမီးလွင်ႈပိုတ်ႇတိုၵ်းသႂ်ႇၼၼ်ႉဝႃႈၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၶႃႈ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈ။ ၶၢဝ်ႇႁူဝ်ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်းတီႈဢၼ် လိုဝ်းလင်ဝႆႉယူႇၽွင်းယၢမ်းမိူဝ်ႈလဵဝ်ၼႆႉၶႃႈ။ လၢႆလၢႆၵေႃႉလႆႈႁၼ်ယဝ်ႉၵေႃႈ ပဵၼ်ဢၼ်ႁူမ်ၸူမ်းၸွမ်းၶႃႈၼေႃႈဝႃႈ လွင်ႈမေႃႁၵ်ႉပႅင်းၵၼ် လွင်ႈမီးၼမ်ႉၸႂ်လီမႅတ်ႉတႃႇတေႃႇၵၼ်ၼၼ်ႉ မၼ်းပဵၼ်လွင်ႈတီႈလီၼႆၶႃႈၼေႃႈ။ ပဵၼ်သမ်ႉဝႃႈ ဢမ်ႇၸႂ်ႈသၢႆလိူတ်ႈလဵဝ်ၵၼ်ၵေႃႈယဝ်ႉၼႆၶႃႈ။ ႁဝ်းၶႃႈမႃးထွမ်ႇတူၺ်းလွင်ႈတၢင်းပိူင်ပဵၼ်မၼ်းၶႃႈၼေႃႈ။ မီးပူႇထဝ်ႈၵေႃႉၼိုင်ႈ ဢႃႇယုဢသၢၵ်ႈ 93 ပီ ၸိုဝ်ႈႁွင်ႉဝႃႈ ပူႇထဝ်ႈမႃႇ ၸႂ်ႉတိုဝ်းၽဝၸၢတ်ႈပၢၼ်ႁင်းၵူၺ်းၵေႃႉလဵဝ်မႃးၶၢဝ်းတၢင်းႁိုင် ယွၼ်ႉၵွပ်ႈပိူဝ်ႈဝႃႈ ပဵၼ်ၵူၼ်းလွတ်ႈလႅဝ်း ဢမ်ႇမီးမေး ဢမ်ႇမီးလုၵ်ႈၼႆၶႃႈဢေႃႈ။ တၢင်းမိူင်းႁဝ်းတႄႉၵေႃႈ တေႁွင်ႉဝႃႈ မၢဝ်ႇထဝ်ႈၼႆၶႃႈယူႇၼေႃႈ။ ပူႇထဝ်ႈၼႆႉၵေႃႈ ယူႇသဝ်းဝႆႉတီႈၼႂ်းမူႇဝၢၼ်ႈတီႈၼိုင်ႈ တီႈဝဵင်းလူင်ၶျဵင်းႁၢႆႉ မိူင်းၶႄႇၼႆၶႃႈဢေႃႈ။ ပဵၼ်သမ်ႉဝႃႈ တေမီးယၢတ်ႈပီႈၼွင်ႉယူႇဝႃႈၼႆသေတႃႉၵေႃႈ ၵူၺ်းၵႃႈဝႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼၼ်ႉ ပူႇထဝ်ႈလၢတ်ႈၼႄဝႃႈ ယၢတ်ႈပီႈၼွင်ႉၼႆႉၶႃႈၼႃႇ ဢမ်ႇယၢမ်ႈမႃးဢႅဝ်ႇမႃးလႄႇ မႃးၸႂ်းပူႇထဝ်ႈဢီႈသင်ၼၼ်ႉၶႃႈၼႃႇၼေႃႈ။ မိူဝ်ႈၽွင်းတီႈပူႇထဝ်ႈယူႇဢမ်ႇလီၵိၼ်ဝၢၼ်ၵေႃႈ ဢမ်ႇမႃးလႄႇမႃးဢႅဝ်ႇမႃးယဵမ်ႈမႃးတူၺ်းၶႃႈ။ ႁဵတ်းႁႂ်ႈပူႇထဝ်ႈၼႆႉၵေႃႈ လႆႈယူႇႁင်းၵူၺ်းၵေႃႉလဵဝ် ၼင်ႇငဝ်ငဝ်ဝႃႈ သင်ဝႃႈၸိူဝ်းၼႆႉ ႁဵတ်းၼႆၶႃႈၼႆႉၼႃႇ။ ၵူၺ်းၵႃႈဝႃႈ ၼႂ်းၽဝၸၢတ်ႈပၢၼ်ပူႇထဝ်ႈၼႆႉသမ်ႉၼႆႉ မီးၵူၼ်းႁိမ်းႁိူၼ်းၶႃႈ ဢၼ်မႃးၸွႆႈမႃးထႅမ်ပူႇထဝ်ႈၼႆၶႃႈဢေႃႈ။ ၵူၼ်းႁိမ်းႁိူၼ်းၵေႃႉၼႆႉၼႆႉ ပဵၼ်ၵူၼ်းတီႈဢၼ် ယိုၼ်ႈမႅင်ႇလွင်ႈတၢင်းၸွႆႈထႅမ်တီႈပူႇထဝ်ႈမႃး ၶၢဝ်းတၢင်းႁိုင်လၢႆပီၼႆၶႃႈ။ ဢမ်ႇဝႃႈတေၸွႆႈသိုဝ်ႉတၢင်းၵိၼ်တၢင်းယမ်ႉ ၶိူင်ႈၸႂ်ႉၶူဝ်းတိုဝ်း လုမ်းလႃးတူၺ်းထိုင် မိူဝ်ႈၽွင်းတီႈပူႇထဝ်ႈယူႇဢမ်ႇလီၵိၼ်ဝၢၼ် ၵႂႃႇၶိုၼ်ႈႁူင်းယႃ ဝႃႈမၢင်ပွၵ်ႈမၢင်လႂ်ၵေႃႈ မႃးဢုပ်ႇမႃးဢူဝ်းၸွမ်း ႁဵတ်းႁႂ်ႈပူႇထဝ်ႈၼႆႉႁၢႆငဝ် ဝႃႈသင်ဝႃႈၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ လွင်ႈၶဝ်ႈဢွၵ်ႇၵၼ် လွင်ႈၵႆႉၵႆႉၶဝ်ႈဢွၵ်ႇဢွၵ်ႇၵၼ်ၸိူင်ႉၼႆၼႆၶႃႈၼေႃႈ ၵေႃႈႁဵတ်းႁႂ်ႈပူႇထဝ်ႈၼႆႉႁူႉသိုၵ်းဝႃႈ မီးလွင်ႈဢုၼ်ႇဢူၵ်းဢုၼ်ႇၸႂ်ၼၼ်ႉၶႃႈၼႃႇၼေႃႈ။ ပေႃးဝႃႈမီးလွင်ႈဢီႈသင်ၵေႃႈ တိတ်းတေႃႇၵပ်းသိုပ်ႇသေၵေႃႈ ယွၼ်းတၢင်းၸွႆႈထႅမ်လႆႈၼႆသေ မိူၼ်ၸိူင်ႉၼင်ႇဝႃႈ ပဵၼ်လုၵ်ႈလၢၼ်တႄႉတႄႉၼၼ်ႉယဝ်ႉ ၸိူင်ႉၼႆၼႃႇ။ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းထႅင်ႈတွၼ်ႈၼိုင်ႈၶႃႈၼေႃႈ။ ပူႇထဝ်ႈၼႆႉၵေႃႈ မီးလွင်ႈတႅပ်းတတ်းသိၼ်ၸႂ် ပွၵ်ႈၵမ်းယႂ်ႇၶႃႈၼႃႇ။ ပူႇထဝ်ႈၼႆႉ လႆႈတႅပ်းတတ်းသိၼ်ၸႂ်ႁဵတ်း ပိူၼ်ႈႁွင်ႉဝႃႈ လိၵ်ႈၵိၼ်ၵႅၼ်ႇ ပိူဝ်ႈတႃႇမွပ်ႈဢၢပ်ႈၶူဝ်းၶွင်ငိုၼ်းၶမ်းပၼ် ၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ တႅမ်ႈဝႃႈ မိူဝ်ႈဝႃႈပူႇထဝ်ႈလူႉသဵင်ႈသၢႆၸႂ်ၵႂႃႇယဝ်ႉၼၼ်ႉ ၶူဝ်းၶွင်ငိုၼ်းၶမ်း တင်းသဵင်ႈတင်းမူတ်း ႁူမ်ႈပႃးထိုင်ႁိူၼ်းၼႆႉ ႁိူၼ်းၼႆႉၵေႃႈ တေလႆႈဝႃႈ ၵႃႈၶၼ်ယႂ်ႇတႄႉတႄႉ ယွၼ်ႉၵွပ်ႈပိူဝ်ႈဝႃႈ ယူႇဝႆႉတီႈၼႂ်းဝဵင်းၼႂ်းမိူင်းၼႆၶႃႈဝႃႈၼႃႇ တေမွပ်ႈဢၢပ်ႈပၼ်ၵူၼ်းၵေႃႉၼႆႉ ၵူၼ်းႁိမ်းႁိူၼ်း ဢၼ်ၵႆႉမႃးၸွႆႈထႅမ်ပူႇထဝ်ႈၼၼ်ႉယဝ်ႉၼႆၶႃႈဢေႃႈ။ ယဝ်ႉၵေႃႈ မီးၶေႃႈၼွင်ႇငိူၼ်ႈၶႆၶႃႈၼေႃႈ။ ပူႇထဝ်ႈလၢတ်ႈဝႃႈ ႁႂ်ႈၵူၼ်းႁိမ်းႁိူၼ်းၼႆႉၶႃႈ ႁႂ်ႈပၼ်ၶေႃႈမၼ်ႈၵႅၼ်ႇၼၼ်ႉၶႃႈၼႃႇၼေႃႈ ဝႃႈႁႂ်ႈလုမ်းလႃးတူၺ်းထိုင်ပူႇထဝ်ႈၵႂႃႇ တေႃႇပေႃးသဵင်ႈလူမ်းထူၺ်ႈၸႂ် ပေႃးဝႃႈသဵင်ႈသၢႆၸႂ်ၵႂႃႇယဝ်ႉၼႆၵေႃႈ ႁႂ်ႈလႆႈၸတ်းႁဵတ်းပၼ် ပၢင်မႃႇသႃႇ ပၢင်သွမ်း ႁဵတ်းၸိူင်ႉၼႆၼေႃႈ။ ပူႇထဝ်ႈၵေႃႈ သင်ႇလၢတ်ႈဝႆႉ ႁဵတ်းၸိူင်ႉၼႆၼႆၶႃႈ။ လိူဝ်သေၼၼ်ႉ ပူႇထဝ်ႈၵေႃႈ လၢတ်ႈလွင်ႈတၢင်းႁဵတ်ႇၽူၼ် လွင်ႈတီႈဢၼ်လႆႈမွပ်ႈဢၢပ်ႈ ၶူဝ်းၶွင်ငိုၼ်းၶမ်းပၼ်ၼႆႉဝႃႈ ၼႂ်းၶိင်ႇၶၢဝ်းယၢမ်းတီႈတုၵ်ႉၶယၢပ်ႇၽိုတ်ႇၵိၼ်းၸႂ်တီႈသုတ်း ၵူၼ်းတီႈဢၼ်ယူႇႁိမ်းႁွမ်းႁဝ်းၼၼ်ႉ မၼ်းဢမ်ႇၸႂ်ႈၵူၼ်းၼႂ်းၶိူဝ်းႁိူၼ်းလဵဝ်ၵၼ် ၵူၼ်းဢၼ်ပဵၼ်သၢႆလိူတ်ႈလဵဝ်ၵၼ် ၵူၺ်းၵႃႈဝႃႈ ပဵၼ်ပိူၼ်ႈ ပဵၼ်ၵူၼ်းတၢင်ႇၵေႃႉဢၼ်ယူႇႁိမ်းႁိူၼ်းၼၼ်ႉ ဝႃႈၸိူင်ႉၼႆယဝ်ႉၶႃႈ။ ဝၢႆးသေၶၢဝ်ႇငၢဝ်းဢၼ်ၼႆႉ ပိုၼ်ၽႄႈၵႂႃႇၶႃႈၼေႃႈ ၵေႃႈမီးၵူၼ်းဢွၼ်ၵၼ်မႃးပၼ်တၢင်းႁၼ်ထိုင် တင်းၼမ်တင်းလၢႆၶႃႈၼႃႇ။ မၢင်ၸိူဝ်းၵေႃႈ ယွင်ႈဢၢမ်းပူႇထဝ်ႈၶႃႈ တီႈဢၼ်မီးလွင်ႈႁတ်းႁၢၼ် ၼႂ်းတွၼ်ႈၶွင်ၵၢၼ်တႅပ်းတတ်းသိၼ်ၸႂ် ပိူဝ်ႈတႃႇတွပ်ႇတႅၼ်းၵူၼ်းလီၶႃႈၼေႃႈ ၵူၼ်းမီးၼမ်ႉၸႂ်မႅတ်ႉတႃႇၵရုၼႃႇ မႃးၸွႆႈမႃးထႅမ် ပေႃးယဝ်ႉၵေႃႈ ႁၼ်ဝႃႈပဵၼ်တူဝ်ယၢင်ႇ တွၼ်ႈတႃႇၼႂ်းတူင်ႇဝူင်းၵူၼ်း ၼႂ်းၼႃႈႁေႃတေႃႇႁိူၼ်း ဝႃႈသင်ဝႃႈၸိူဝ်းၼႆႉ။ မၢင်ၼႃႈႁေႃတေႃႇႁိူၼ်းၼႆႉၶႃႈၼႃႇ မီးၵူၼ်းတင်းၼမ်တင်းလၢႆ ဝႃႈၼႆသေတႃႉ ၵူၺ်းၵႃႈဝႃႈ ဢမ်ႇမီးလွင်ႈသႂ်ႇၸႂ်လုမ်းလႃးတူၺ်းထိုင်ၵၼ်ၼႆၶႃႈၼေႃႈ။ ပဵၼ်ၵူၼ်းၼႂ်းႁေႃၼႂ်းႁိူၼ်းလဵဝ်ၵၼ် ယၢတ်ႈပီႈၼွင်ႉၵၼ်ၼႆၵေႃႈ ၵိုင်ႇလီလႆႈမီးလွင်ႈသႂ်ႇၸႂ်လုမ်းလႃးတူၺ်းထိုင်ၵၼ် တိူဝ်းၼမ်မႃးၼႆႉ တေပဵၼ်လွင်ႈတီႈလီၼႆၶႃႈဝႃႈ။ မၢင်ၸိူဝ်းၵေႃႈ ပၼ်တၢင်းႁၼ်ထိုင်ဝႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းဝူၼ်ႉဝႃႈ ၵူၼ်းတီႈဢၼ်ပိူၼ်ႈႁၵ်ႉႁဝ်းလႄႈ ၸွႆႈထႅမ်ပၼ်ႁဝ်း ဢၼ်ႁဵတ်းႁႂ်ႈႁဝ်းဢုၼ်ႇဢူၵ်းဢုၼ်ႇၸႂ်လႆႈၼႆႉ တေလႆႈပဵၼ်ၵူၼ်းၼႂ်းႁေႃၼႂ်းႁိူၼ်း ဢမ်ႇၼၼ် ယၢတ်ႈပီႈၼွင်ႉၵူၺ်း။ ဢၼ်တႄႉမၼ်းၼႆႉ ဢၼ်ပဵၼ်ပိူၼ်ႈ ၵူၼ်းၵေႃႉဝၢၼ်ႈၵေႃႉမိူင်းၵေႃႉၶိူဝ်း ဝႃႈသင်ဝႃႈ ႁဵတ်းၸိူင်ႉၼႆ ပိူၼ်ႈၵေႃႈၸၢင်ႈပဵၼ်ၵူၼ်းဢၼ်တီႈလီ။ ၼႂ်းၽဝၸၢတ်ႈပၢၼ်ႁဝ်းၶႃႈၵေႃႈ လႆႈမိူၼ်ၵၼ်။ မၢင်ပွၵ်ႈမၢင်လႂ်ၼႆႉ ပိူၼ်ႈၼႆႉ သမ်ႉပေႃးလီလိူဝ်ၶိူဝ်းပီႈၼွင်ႉၵႂႃႇၵေႃႈ မီးၸိူင်ႉၼႆၶႃႈဢေႃႈ။ လွင်ႈၼႆႉၶႃႈၼႃႇ ဢၼ်ပဵၼ်ယၢတ်ႈပီႈၼွင်ႉၶွင်ပူႇထဝ်ႈ မၢင်ၸိူဝ်းတႄႉၵေႃႈ ဢမ်ႇႁၼ်လီၸွမ်းၼၼ်ႉၶႃႈၼႃႇ။ ၶူဝ်းၶွင်ငိုၼ်းၶမ်းလူင်တင်းၼမ်ၼႆႉ ႁဵတ်းသင်လႄႈ တေၵႂႃႇပၼ်ၵူၼ်းၵေႃႉၼၼ်ႉ တေဢမ်ႇၸႂ်ႈသၢႆၼိူဝ်ႉလိူတ်ႈၶိူဝ်းႁိူၼ်း ဝႃႈသင်ဝႃႈ ႁဵတ်းၸိူင်ႉၼႆ။ ၵူၺ်းၵႃႈဝႃႈ ပၵ်းပိူင်မၢႆမီႈတႄႉၵေႃႈ မီးဝႆႉၼၼ်ႉၼႃႇၼေႃႈ။ သင်ဝႃႈၸဝ်ႈၶူဝ်းၶွင်ငိုၼ်းၶမ်း ပိူၼ်ႈလၢတ်ႈဝႆႉ ပိူၼ်ႈတႅမ်ႈဝႆႉ ပၼ်ၽူႈလႂ်ၽႂ်ၵေႃႈ ၵႃႈတေလႆႈႁဵတ်းၸွမ်းၸိူင်ႉၼၼ် ႁဵတ်းၼႆၼေႃႈ ပီႈၼွင်ႉႁဝ်းၶႃႈ။ ဢေႃႈၶႃႈ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈၼႆၶႃႈၼေႃႈ။ လွင်ႈၼႆႉၵေႃႈ မၼ်းသွၼ်ႁႂ်ႈႁဝ်းၶႃႈ ႁဵၼ်းႁူႉလႆႈၶႃႈၼေႃႈ။ ယဝ်ႉၵေႃႈ မၢင်ၸိူဝ်းၵေႃႈ မီးၵႂၢမ်းထၢမ်ၼၼ်ႉၶႃႈၼေႃႈ။ ၼႃႈႁေႃတေႃႇႁိူၼ်း ဢၼ်ဝႃႈၼႆႉ မၼ်းဢမ်ႇၵွမ်ႉၵႃႈဝႃႈ လူဝ်ႇလုၵ်ႉမႃးတီႈ DNA သၢႆလိူတ်ႈၵူၺ်းၼႆၶႃႈၼေႃႈ။ မၼ်းယူႇတီႈဝႃႈ ၵူၼ်းဢၼ်လီတေႃႇႁဝ်းတႄႉတႄႉၼၼ်ႉ ႁဝ်းၶႃႈၸၢင်ႈႁူပ်ႉထူပ်းလႆႈ တီႈလႂ်ၵေႃႈလႆႈ လူၺ်ႈတီႈဢမ်ႇလႆႈပဵၼ် လူၺ်ႈတီႈဢမ်ႇၸႂ်ႈၵူၼ်းၼႂ်းႁိူၼ်း မၼ်းၵေႃႈသမ်ႉၸၢင်ႈပဵၼ်လႆႈ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ သိူဝ်ႇႁႃႉ ဢွၵ်ႇဝႆႉဢေႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇၶူဝ်ၼႆႉယဝ်ႉ ႁၼ်ထိုင်ၸိူင်ႉႁိုဝ်ၽွင်ႈ ၼႂ်းၽဝၸၢတ်ႈပၢၼ် ပီႈၼွင်ႉၶႃႈ လူဝ်ႇၸွင်ႇယၢမ်ႈႁူပ်ႉၺႃးႁႃႉ။ မၢင်ၵေႃႉၼႆႉ ၺႃးဢူၺ်းၵေႃႉလီလီၼေႃႈ ၺႃးၵူၼ်းႁူႉၸၵ်းလီလီႁႄႉၼႆႉၼႃႇ ယိၼ်းၸူမ်းၸွမ်းၶႃႈၼႃႇ။ ပေႃးဝႃႈၺႃးၵူၼ်းလီၼႆၵေႃႈ မီးၸိူင်ႉႁိုဝ်ၸိူင်ႉႁိုဝ် ၶေႃဢုပ်ႇလၢတ်ႈၶႆႈၼႄၵၼ်လႆႈၶႃႈၼႃႇ။ မႂ်ႇသုင်ၶႃႈ မႂ်ႇသုင်ၶႃႈ။